ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈဢွၼ်ၵၼ်ၶႆႈၸႂ် ဝူၼ်ႉၸႂ်တူၺ်း လွင်ႈတၢင်းဢၼ်ရူဝ်ႇသေႇၵူဝ်ယမ် ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ ႁဝ်းၶႃႈၸိူဝ်းပဵၼ်တႆး တႆးဢၼ်ယိၼ်းငႄႈ ႁဝ်းၶႃႈမီးတၢင်းဢၼ်ရူဝ်ႇသေႇၵူဝ်ယမ် ၵူၼ်းထဝ်ႈၵူၼ်းၵႄႇ သြႃႇသမႃး ပေႃႈမႄႈ တႄႉတႄႉၶႃႈၼေႃႈ။ တၢင်းဢၼ်ရူဝ်ႇသေႇၵူဝ်ယမ် ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈၼႃႇ။ တၢင်းဢၼ်ရူဝ်ႇသေႇၵူဝ်ယမ်ၼႆႉ ပဵၼ်တၢင်းဢၼ်ၵူမ်ႈၵွမ်းၶျႃးတႅမ်ႇ ဢမ်ႇႁဵတ်း ပဵၼ်ႁဵတ်းႁူ ပႅၼ်ႇႁူပႅၼ်ႇတႃ ၸိူင်ႉၼႆ ဢမ်ႇၸႂ်ႈႁဵတ်းႁူပိၼ်ႇတႃလိင်း ဢမ်ႇလူလၢႆပိူၼ်ႈ မီးၸႂ်ၼိမ်သိမ်ႇၶျႃးတႅမ်ႇ ဢူၼ်ႈဢွၼ်ႇ ရူဝ်ႇသေႇၵူဝ်ယမ် ၵူၼ်းထဝ်ႈၵူၼ်းၵႄႇ သြႃႇသမႃး ပေႃႈမႄႈ ၸိူင်ႉၼႆၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး မီးၸႂ်ဢၼ်ရူဝ်ႇသေႇၵူဝ်ယမ် ၽြႃးပဵၼ်ၸဝ်ႈၶႃႈဢေႃႈ။ ၼႆႉပဵၼ်တၢင်းဢၼ်ရူဝ်ႇသေႇၵူဝ်ယမ်ၶႃႈယဝ်ႉ။ ႁဵတ်းသင်လႄႈ လႆႈရူဝ်ႇသေႇၵူဝ်ယမ်ၸိူင်ႉၼႆၶႃႈလႃႇ။ ႁဵတ်းသင်လႆႈရူဝ်ႇသေႇၵူဝ်ယမ်ၵူၼ်း၊ ႁဵတ်းသင်လႆႈရူဝ်ႇသေႇၵူဝ်ယမ်ၽြႃး။ ၵွပ်ႈပိူဝ်ႈဝႃႈ ၵူၼ်းထုၵ်ႇလီထိုၵ်ႇတၢၼ်ႇတၢင်းဢၼ်ရူဝ်ႇသေႇၵူဝ်ယမ်သေလႄႈ ႁဝ်းၶႃႈၸင်ႇလႆႈရူဝ်ႇသေႇၵူဝ်ယမ်။ မိူၼ်ၸိူင်ႉၼင်ႇ ၵူၼ်းယႂ်ႇၵူၼ်းလူင် ၵူၼ်းဢၼ်မီးၼႃႈမီးတႃ ၵူၼ်းဢၼ်မီးဢႃႇၼႃႇပုၼ်ႈၽွၼ်း ၶဝ်ၸိူဝ်းသုင်ယႂ်ႇသေႁဝ်း ၶဝ်ၸိူဝ်းပဵၼ်ပေႃႈပဵၼ်မႄႈ ၸဝ်ႈၵျေးၸူးႁဝ်း ၶဝ်ၸိူဝ်းပဵၼ်သြႃႇသမႃး ဢၼ်သွၼ်လိၵ်ႈသွၼ်လၢႆးပၼ်ႁဝ်း ပဵၼ်သြႃႇဢၼ်ပၼ်ပိၺ်ႇၺႃႇတီႈႁဝ်း ပဵၼ်ၸဝ်ႈၵျေးၸူး ၶဝ်ၸိူဝ်းပဵၼ်ၵူၼ်းထဝ်ႈၵူၼ်းၵႄႇ ပူႇယႃႈ ၸိူဝ်းၼၼ်ႉ ဢသၢၵ်ႈၵႄႇယႂ်ႇသေႁဝ်း ႁဝ်းၶႃႈၸင်ႇမီးတၢင်းဢၼ်ရူဝ်ႇသေႇၵူဝ်ယမ် ၵူမ်ႈၵွမ်း ၸိူင်ႉၼႆယူႇၶႃႈယဝ်ႉဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး ပဵၼ်ၽြႃးဢၼ်သုင်မျၢတ်ႈ ပဵၼ်ၽြႃးဢၼ်ၽုင်းယႂ်ႇ ပဵၼ်ၽြႃးဢၼ်ပိူင်ႇတူဝ်ၸႂ်ဢသၢၵ်ႈႁဝ်းၶႃႈလႄႈ ႁဝ်းၶႃႈၸင်ႇလႆႈမီးတၢင်းဢၼ်ရူဝ်ႇသေႇၵူဝ်ယမ် ၽြႃးပဵၼ်ၸဝ်ႈၶႃႈယဝ်ႉ။ ၵွပ်ႈပိူဝ်ႈယႂ်ႇသေႁဝ်း သုင်သေႁဝ်း မျၢတ်ႈသေႁဝ်း ၶဝ်ထိုၵ်ႇတၢၼ်ႇတၢင်းဢၼ်ရူဝ်ႇသေႇၵူဝ်ယမ်လႄႈ ႁဝ်းၸင်ႇလႆႈရူဝ်ႇသေႇၵူဝ်ယမ်ၶဝ်ယူႇၶႃႈယဝ်ႉဢေႃႈ။ တၢင်းဢၼ်ရူဝ်ႇသေႇၵူဝ်ယမ် ဢၼ်ဝႃႈၼၼ်ႉ လီဢမ်ႇလီၶႃႈၼႄႇ။ ပဵၼ်ဢၼ်လီတႄႉတႄႉ။ ၶဝ်ၸိူဝ်းၵိုင်ႇထိုၵ်ႇတၢင်းဢၼ်ရူဝ်ႇသေႇၵူဝ်ယမ်ၼၼ်ႉ ႁဝ်းၶႃႈထုၵ်ႇလီရူဝ်ႇသေႇၵူဝ်ယမ် ၵူႈၵေႃႉၵူႈၵူၼ်းယူႇၶႃႈ။ တၢင်းဢၼ်ရူဝ်ႇသေႇၵူဝ်ယမ်ပိူၼ်ႈၼၼ်ႉ ဢမ်ႇၽိတ်း ပဵၼ်ဢၼ်လီၶႃႈ ပဵၼ်မင်ႇၵလႃႇမဵဝ်းၼိုင်ႈ။ ၵွပ်ႈပိူဝ်ႈႁဝ်းၶႃႈမီးၸႂ်ဢၼ်ၶျႃးတႅမ်ႇ ရူဝ်ႇသေႇၵူဝ်ယမ် ၶဝ်ၸိူဝ်းသုင်မျၢတ်ႈသေႁဝ်းၸိူဝ်းၼၼ်ႉလႄႈ ႁဝ်းၶႃႈတၵ်းလႆႈၵတ်းယဵၼ်ၶျၢမ်းသႃႇၶႃႈ။ ႁဝ်းၶႃႈတၵ်းလႆႈမင်ႇၵလႃႇတၢင်းလီၶႃႈ။ ၵွပ်ႈပိူဝ်ႈၸႂ်ဢၼ်ရူဝ်ႇသေႇၵူဝ်ယမ်ပိူၼ်ႈၼၼ်ႉ ပိူၼ်ႈၼႆႉၵေႃႈတေမၢတ်ႈႁဝ်း၊ ပိူၼ်ႈၼႆႉၵေႃႈတေဢမ်ႇလူလၢႆႁဝ်း၊ ပိူၼ်ႈၼႆႉၵေႃႈတေႁၵ်ႉႁွမ်ၸူမ်းပႅင်းႁဝ်း၊ ပိူၼ်ႈတေၵူႇၺီႇၸွႆႈထႅမ်ႁဝ်း။ ၵေႃႉဢၼ်ႁၢႆႉမိူၵ်ႈ ၵေႃႉဢၼ်မီးၸႂ်ၶႅင် ၸႂ်ဢၼ်ဢမ်ႇမီးတၢင်းဢၼ်ရူဝ်ႇသေႇပိူၼ်ႈ၊ ၵေႃႉဢၼ်မီးႁူပိၼ်ႇတႃလိင်း၊ ၵေႃႉဢၼ်ႁၢႆႉၸႅမ်ႈၸိူဝ်းၼၼ်ႉ ပိူၼ်ႈဢမ်ႇလူဝ်ႇဢမ်ႇၵဵၵ်ႉ၊ ယင်းတေလႆႈၶၢမ်ႇတၢင်းဢၼ်ပိူၼ်ႈၸင်း၊ ယင်းတေလႆႈၶၢမ်ႇတၢင်းဢၼ်ပိူၼ်ႈႁဵတ်း ဢၼ်ဢမ်ႇလီဢမ်ႇငၢမ်း တေႃႇၶဝ်ၸိူဝ်းၼၼ်ႉယူႇယဝ်ႉ။ ၵွပ်ႈပိူဝ်ႈၼႆ တၢင်းဢၼ်ရူဝ်ႇသေႇၵူဝ်ယမ်ပိူၼ်ႈၼႆႉ ပဵၼ်ဢၼ်လီတႄႉတႄႉၶႃႈ ပီႈၼွင်ႉၶဝ်၊ ဢမ်ႇမီးတၢင်းဢၼ်သုမ်းၶႃႈ။ ၼႂ်းၵျၢမ်းတြႃးၽြႃးၸဝ်ႈယေႇသုသမ်ႉ မီးဝႆႉၸိူင်ႉႁိုဝ်ၶႃႈလႃႇ။ ႁဝ်းၶႃႈဢွၼ်ၵၼ်ထွမ်ႇတူၺ်းဢိတ်းၼိုင်ႈၶႃႈ။ ပေႃးၽတ်းတူၺ်းၼႂ်းၵျၢမ်းဢၼ်ႁဵတ်းဝတ်ႉ မၢႆ 19 ၶေႃႈ 32 ၼၼ်ႉၸိုင် ႁဝ်းၶႃႈလႆႈႁၼ် မီးဝႆႉဝႃႈ ႁဝ်းၶႃႈတေလႆႈရူဝ်ႇသေႇၵူဝ်ယမ် ၵူၼ်းထဝ်ႈၵူၼ်းၵႄႇ ဝႃႈၼႆၶႃႈယဝ်ႉ။ ၵူၼ်းထဝ်ႈၵူၼ်းၵႄႇ ပဵၼ်ၵူၼ်းဢၼ်ထဝ်ႈသေႁဝ်း ဢသၢၵ်ႈယႂ်ႇသေႁဝ်း ၵႄႇထူၼ်ႈသေႁဝ်း ႁူႉၼမ်သေႁဝ်း။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈထုၵ်ႇလီမီးတၢင်းဢၼ်ရူဝ်ႇသေႇၵူဝ်ယမ် ၵူၼ်းထဝ်ႈၵူၼ်းၵႄႇတႄႉတႄႉ ဢမ်ႇထုၵ်ႇလီလူလၢႆသေဢိတ်းၶႃႈၼေႃႈ။ ၼႂ်းၵျၢမ်းလိၵ်ႈသုတ်ႉတၢမ်ႇ မၢႆ 25 ၶေႃႈ 6 ၼၼ်ႉၵေႃႈ မီးဝႆႉဝႃႈ တေလႆႈမီးတၢင်းဢၼ်ရူဝ်ႇသေႇၵူဝ်ယမ် ၽူႈဢၼ်ဢုပ်ႉပိူင်ႇ ဝႃႈၼႆၶႃႈ။ ၽူႈဢၼ်ဢုပ်ႉပိူင်ႇၼၼ်ႉ ပဵၼ်ၸဝ်ႈၶုၼ် ဢၼ်မီးဢႃႇၼႃႇပုၼ်ႈၽွၼ်း ဢုပ်ႉပိူင်ႇၼိူဝ်ႁဝ်း။ ၵွပ်ႈပိူဝ်ႈၶဝ်ပဵၼ်ၸဝ်ႈၶုၼ် ဢၼ်ဢရႃႇသုင်သေႁဝ်း ယႂ်ႇသေႁဝ်း မီးပုၼ်ႈၽွၼ်းလႄႈ ႁဝ်းၶႃႈ ၸိူဝ်းဢၼ်ပဵၼ်ၵူၼ်းဢၼ်ယူႇတႂ်ႈၸဝ်ႈၶုၼ်ဢႃႇၼႃႇၼၼ်ႉၸိုင် တေလႆႈမီးတၢင်းဢၼ်ရူဝ်ႇသေႇ ၵူဝ်ယမ် ၽူႈဢၼ်ဢုပ်ႉပိူင်ႇၼၼ်ႉၶႃႈ။ ၼႂ်းၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈမီးဝႆႉဝႃႈ တၢင်းဢၼ်ရူဝ်ႇသေႇၵူဝ်ယမ် ၽူႈဢၼ်ဢုပ်ႉပိူင်ႇၼၼ်ႉ တၵ်းလႆႈၵတ်းယဵၼ်ၶျၢမ်းသႃႇဢေႃႈ ဝႃႈၼႆၶႃႈ။ ထုၵ်ႇလီရူဝ်ႇသေႇၵူဝ်ယမ် ၽူႈဢၼ်ဢုပ်ႉပိူင်ႇ ဢုပ်ႉပိူင်ႇမၢၼ်ႇမၢၼ်ႇမႅၼ်ႈမႅၼ်ႈ သိုဝ်ႈသိုဝ်ႈၸႂ်ႈၸႂ်ႈ သိုဝ်ႈသိုဝ်ႈတေႃႇတေႃႇ ၸွမ်းၼင်ႇတြႃး။ ရူဝ်ႇသေႇၵူဝ်ယမ် ၽူႈဢၼ်ဢုပ်ႉပိူင်ႇ ဢၼ်ႁၵ်ႉၵူၼ်းဝၢၼ်ႈၵူၼ်းမိူင်း ၸိူဝ်းၼၼ်ႉၶႃႈ။ သမ်ႉမီးဝႆႉၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 14 ၶေႃႈ 10 ၼၼ်ႉဝႃႈ ႁဝ်းၶႃႈတေလႆႈမီးတၢင်းဢၼ်ရူဝ်ႇသေႇၵူဝ်ယမ်ၶႅၵ်ႇ ဝႃႈၼႆၶႃႈ။ ၶႅၵ်ႇဢၼ်ဝႃႈၼၼ်ႉ ပဵၼ်ၽႂ်ၶႃႈလႃႇ။ ၶႅၵ်ႇဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇတွၼ်ႉႁူႉ ဢမ်ႇတွၼ်ႉႁၼ်။ မၢင်ၵေႃႉၼႆၵေႃႈ ႁဝ်းၶႃႈႁူႉ ႁဝ်းၶႃႈႁၼ် ဢၼ်မႃးလႄႇမႃးၸႂ်းႁဝ်း ဢၼ်မႃးယူႇတီႈႁဝ်း ဢၼ်မႃးႁဵတ်းၶႅၵ်ႇတီႈႁဝ်း မႃးၵိၼ်တီႈႁဝ်း ၼွၼ်းတီႈႁဝ်း လိုဝ်ႈသဝ်းတီႈႁဝ်း မႃးႁဵတ်းၶႅၵ်ႇတီႈႁဝ်းၼၼ်ႉၸိုင် ပဵၼ်ၶႅၵ်ႇႁဝ်းၶႃႈၶႃႈယဝ်ႉ။ ၶႅၵ်ႇမၢၼ်ႈၵႆမိူင်းယၢၼ် ၶႅၵ်ႇတီႈၸမ်တီႈၵႆ ၶႅၵ်ႇမဵဝ်းလႂ်ၼႆၵေႃႈ ႁဝ်းၶႃႈထုၵ်ႇလီမီးတၢင်းဢၼ်ရူဝ်ႇသေႇၵူဝ်ယမ်ၶဝ်ယူႇၶႃႈ။ မၢင်ၸိူဝ်ႉမၢင်မဵဝ်း မၢင်ၽဝ်ႇမၢင်ပွၵ်ႈ ၶႅၵ်ႇမၢင်ၵေႃႉ ႁဝ်းၶႃႈယင်းဢမ်ႇတွၼ်ႉႁၼ် ယင်းဢမ်ႇတွၼ်ႉႁူႉသေၵေႃႈယဝ်ႉ ၽႅဝ်မႃးႁွတ်ႈမႃးတီႈႁဝ်း မႃးႁဵတ်းၶႅၵ်ႇတီႈႁဝ်းၼႆၵေႃႈ ႁဝ်းၶႃႈဢမ်ႇထုၵ်ႇလီလူလၢႆ။ ႁဝ်းၶႃႈထုၵ်ႇလီမီးတၢင်းဢၼ်ရူဝ်ႇသေႇၵူဝ်ယမ်လႄႈ ႁပ်ႉႁွမ်ၶဝ် လဵင်ႉလူၶဝ် ႁပ်ႉပၢင်းၶဝ်ယူႇၶႃႈ။ တေလႆႈႁဵတ်းဝၢတ်ႈၶႅၵ်ႇၵႃႈတီႈၶဝ်ယူႇၶႃႈဢေႃႈ။ ႁဝ်းၶႃႈယၢမ်ႈႁၼ်ယၢမ်ႈငိၼ်း မီးဝႆႉ ၶႅၵ်ႇဢၼ်ၽြႃးပဵၼ်ၸဝ်ႈပွႆႇၸႂ်ႉမႃး မိူၼ်ၸိူင်ႉၼင်ႇ တမၢၼ်ႇၵၢင်ႁၢဝ်ၽြႃးပဵၼ်ၸဝ်ႈ ၶႅၵ်ႇဢၼ်မႃးတီႈႁဝ်း ဢၼ်ႁဝ်းဢမ်ႇႁူႉၼၼ်ႉ ပႃးတင်းမင်ႇၵလႃႇတၢင်းလီမႃး။ ႁဝ်းၶႃႈယင်းတေလႆႈမင်ႇၵလႃႇတၢင်းလီ ၵွပ်ႈပိူဝ်ႈႁပ်ႉႁွမ်ၶႅၵ်ႇ ႁဵတ်းဝၢတ်ႈၶႅၵ်ႇၼၼ်ႉယူႇၶႃႈယဝ်ႉ။ ႁဝ်းၶႃႈၸိူဝ်းပဵၼ်တႆး မီးၸႂ်ၸေႇတၼႃႇမဵတ်ႉတႃႇ ႁပ်ႉႁွမ်ၶႅၵ်ႇလီ ႁဝ်းၶႃႈမီးၸႂ်ၸေႇတၼႃႇမဵတ်ႉတႃႇ လဵင်ႉလူၶႅၵ်ႇတႄႉတႄႉၶႃႈ။ တၢင်းဢၼ်ႁဵတ်းဝၢတ်ႈၶႅၵ်ႇတႄႉ တႆးႁဝ်းၶႃႈၼႆႉ မီးတႄႉလႃႈလႅဝ်။ ၵွပ်ႈၼႆလႄႈ ႁဝ်းၶႃႈလဵင်ႉလူႁပ်ႉပၢင်းၶႅၵ်ႇႁဝ်းၶႃႈၵူၺ်းဢမ်ႇၵႃး ယင်းတေလႆႈမီးၸႂ်ဢၼ်ရူဝ်ႇသေႇၵူဝ်ယမ်ၶႅၵ်ႇႁဝ်းၶႃႈၸိူဝ်းၼၼ်ႉယူႇၶႃႈဢေႃႈ။ ႁဝ်းၶႃႈၵေႃႉၼိုင်ႈလႄႈၵေႃႉၼိုင်ႈ ၼင်ႇၵၼ်ၵၼ် တေလႆႈမီးတၢင်းဢၼ်ရူဝ်ႇသေႇၵူဝ်ယမ်ၵၼ် ဝႃႈၼႆ မီးဝႆႉၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 12 ၶေႃႈ 10၊ လိၵ်ႈဢေႃးဝႃႇတ ၽိလိပ်ႉပိ မၢႆ 2 ၶေႃႈ 3၊ လိၵ်ႈဢေႃးဝႃႇတ ပေႇတရု ၽိုၼ်ပထမ မၢႆ 2 ၶေႃႈ 17 ၼၼ်ႉယူႇၶႃႈ။ ႁဝ်းၶႃႈၼင်ႇၵၼ်ၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇလႆႈလူလၢႆၵၼ်ၶႃႈၼေႃႈ။ ဢမ်ႇလႆႈပႄႉၵိၼ်ၵၼ်ၶႃႈ၊ ဢမ်ႇလႆႈဢထၢင်ႇလဵၵ်ႉၼိူဝ်ၵၼ်ၶႃႈ။ ႁဝ်းၼင်ႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈမီးတၢင်းဢၼ်ရူဝ်ႇသေႇၵူဝ်ယမ်ၵၼ်ယူႇၶႃႈဢေႃႈ။ ၵႃႈၼႂ်းၵျၢမ်းသႃႇလႃႇ မၢႆ 22 ၶေႃႈ 23 ၼၼ်ႉၵေႃႈ မီးဝႆႉဝႃႈ ႁဝ်းၶႃႈၵူႈၵေႃႉ တေလႆႈမီးတၢင်းဢၼ်ရူဝ်ႇသေႇၵူဝ်ယမ်ၽြႃးပဵၼ်ၸဝ်ႈဢေႃႈ ဝႃႈၼႆၶႃႈ။ ထွတ်ႈမျၢတ်ႈၼႃႇတႄႉတႄႉၶႃႈယဝ်ႉ။ ႁဝ်းၶႃႈၵူႈၵေႃႉ မီးတၢင်းဢၼ်ရူဝ်ႇသေႇၵူဝ်ယမ်ၽြႃးပဵၼ်ၸဝ်ႈတႄႉတႄႉၶႃႈ။ ၵွပ်ႈပိူဝ်ႈပဵၼ်ၽြႃးလႄႈ ႁဝ်းၶႃႈထုၵ်ႇလီရူဝ်ႇသေႇၵူဝ်ယမ်တႄႉတႄႉ။ ၽြႃးပဵၼ်ၸဝ်ႈထႃႇဝရႃႉၽြႃးၼႆႉ ပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈမႃး၊ ပဵၼ်ၽြႃးဢၼ်ပၼ်တၢင်းၵိၼ်တၢင်းၼုင်ႈ တီႈယူႇတီႈသဝ်းတီႈႁဝ်း၊ ပဵၼ်ၽြႃးဢၼ်လဵင်ႉလူလုမ်းလႃးႁဝ်း၊ ပဵၼ်ၽြႃးဢၼ်ၵႅတ်ႇၶႄႁႄႉၵင်ႈၽေးၵူႈၸိူဝ်ႉၵူႈမဵဝ်းပၼ်ႁဝ်း၊ ပဵၼ်ၽြႃးပဵၼ်ၸဝ်ႈဢၼ်ပၼ်မင်ႇၵလႃႇတီႈႁဝ်း၊ ပဵၼ်ၽြႃးဢၼ်ပိူင်ႇတူဝ်ပိူင်ႇၸႂ်ဢသၢၵ်ႈႁဝ်းၶႃႈလႄႈ ႁဝ်းၶႃႈထုၵ်ႇလီမီးတၢင်းဢၼ်ရူဝ်ႇသေႇၵူဝ်ယမ်ၽြႃးပဵၼ်ၸဝ်ႈတႄႉတႄႉၶႃႈ။ တီႈသုတ်းမၼ်း ပီႈၼွင်ႉၶဝ်ဢိူၺ်း၊ ႁဝ်းၶႃႈၵူႈၵေႃႉ ၵူၼ်းၼင်ႇၵၼ်ၵၼ် ဢမ်ႇလူဝ်ႇဢထၢင်ႇလဵၵ်ႉၵၼ်ၼိူဝ်ၵၼ်၊ ဢမ်ႇလူဝ်ႇပႄႉၵိၼ်ၵၼ်၊ ဢမ်ႇလူဝ်ႇလူလၢႆၵၼ်ၶႃႈ။ ႁဝ်းၶႃႈၵူၼ်းၼင်ႇၵၼ်ၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈမီးတၢင်းဢၼ်ရူဝ်ႇသေႇၵူဝ်ယမ်ၵၼ်ၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ႁဝ်းၶႃႈတေလႆႈမီးတၢင်းဢၼ်ရူဝ်ႇသေႇၵူဝ်ယမ်ၽြႃးပဵၼ်ၸဝ်ႈလႄႈ တေလႆႈႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈယူႇၶႃႈယဝ်ႉ။ တၢင်းဢၼ်ရူဝ်ႇသေႇၵူဝ်ယမ်ပေႃႈမႄႈ၊ တၢင်းဢၼ်ရူဝ်ႇသေႇၵူဝ်ယမ် ၵူၼ်းထဝ်ႈၵူၼ်းၵႄႇ သြႃႇသမႃး၊ တၢင်းဢၼ်ရူဝ်ႇ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ မီးတၢင်းဢၼ်ရူဝ်ႇသေႇၵူဝ်ယမ်ၵၼ်၊ တၢင်းဢၼ်ရူဝ်ႇသေႇၵူဝ်ယမ်ၽြႃးပဵၼ်ၸဝ်ႈၼႆႉ ပဵၼ်မင်ႇၵလႃႇတၢင်းလီ ပုၼ်ႈသူၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်မင်ႇၵလႃႇတၢင်းလီ ၵႃႈၼိူဝ်ပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်း ယႂ်ႇယႂ်ႇၼမ်ၼမ် တႃႇသေႇဢမ်ႇထၢတ်ႇသေၵမ်းၶႃႈ။ ဝတ်ႉၵူဝ်းၵွႆႇ သဝ်ၽြႃးမျၢတ်ႈလီ ၼူၵ်ႉၼူတူဝ်သၢတ်ႇ တူၼ်ႈမႆႉတူၼ်ႈႁွမ်ၵႃႈမီး လေႃးၵႃႉၵမ်ႇၽႃႇ ႁဵတ်းဝႃႈ သဝ်ၽြႃး ၽြႃးပဵၼ်ၸဝ်ႈၶႃႈ ပဵၼ်ၸဝ်ႈမျၢတ်ႈတႃဢၼ်ယႂ်ႇၼႃႇ ပွႆႇၸႂ်လုၵ်ႈၸဝ်ႈ ႁႂ်ႈမႃးၶၢမ်ႇတၢႆပုၼ်ႈႁဝ်း လိူတ်ႈၸဝ်ႈသွၼ်လေႃး ဢသၢၵ်ႈပုၵ်ႈၸေႃႇပုၼ်ႈႁဝ်းၶႃႈ ႁႂ်ႈၵူၼ်းႁဝ်းၶႃႈ လွတ်ႈသေဢပျတ်ႈတၢင်းတၢႆ ပီႈၼွင်ႉၶဝ်ဢိူၺ်း ဢွၼ်ၵၼ်ယွင်ႈယေႃးၸဝ်ႈၽြႃး ႁဵတ်းဝတ်ႉၵူဝ်းၵွႆႇ သဝ်ၽြႃးမျၢတ်ႈလီ ၼူၵ်ႉၼူတူဝ်သၢတ်ႇ တူၼ်ႈမႆႉတူၼ်ႈႁွမ်ၵႃႈမီး လေႃးၵႃႉၵမ်ႇၽႃႇ ႁဵတ်းဝႃႈ သဝ်ၽြႃး။ ပီႈၼွင်ႉၶဝ်ဢိူၺ်း ဢွၼ်ၵၼ်ယွင်ႈယေႃးၸဝ်ႈၽြႃး ႁဵတ်းဝတ်ႉၵူဝ်းၵွႆႇ သဝ်ၽြႃးမျၢတ်ႈလီ ၼူၵ်ႉၼူတူဝ်သၢတ်ႇ တူၼ်ႈမႆႉတူၼ်ႈႁွမ်ၵႃႈမီး လေႃးၵႃႉၵမ်ႇၽႃႇ ႁဵတ်းဝႃႈ သဝ်ၽြႃး။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼၢဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။